မေႃတႄႉတႄႉၶႃႈၼွင်ႉ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ။ ၼွင်ႉသူလႃႉဢိူၺ်း သူင်ႇဢၼ်လႂ်မႃးၵေႃႈ ၵႂႃႇလႆႈတူၺ်းၼႃႈ ယွၼ်းၼွမ်းၵေႃႈ ပႂ်ႉပၼ်ႁႅင်းယူႇ ပႂ်ႉပၼ်ႁႅင်းၵူႈၵေႃႉၶႃႈ ယိၼ်းၸူမ်းၶႃႈ။ လွႆးလွႆးၶႃႈ လွႆးလွႆးၶႃႈ ၼွင်ႉဢွင်ႇၵုၼ်ဢိူၺ်း ၼႆႉ။ သဵင်ၵႂၢမ်းမၼ်းဢမ်ႇယိၼ်းလီၼႆဝႃႈ။ မိူဝ်ႈယၢမ်းဢတၢင်းၼႆႉၼေႃႈ ၶႃႈၼၢင်းၵေႃႈ ယွၼ်းပိုင်ႈဢဝ်ၽြႃးတြႃးလႄႈသင်ၶႃႈလႄႈယဝ်ႉ ၶမ်းၸဝ်ႈတင်းသၢမ်ၶႃႈ။ ပၼ်းယႃးၵၢတ်ႇလီၼႃႇၶႃႈ ပၼ်းယႃးၵၢတ်ႇလီၼႃႇၶႃႈ ၶႅမ်ႉၼႃႇၶႃႈၼေႃႈ။ ဝၢၼ်ႈသူၼ်ၶႃႈ ဝၢၼ်ႈသူၼ် ဢႃႇၸၢၼ်ႇ ၸၢႆးသၢႆဝၼ်းလႅင်းႁဝ်းၶႃႈၼႆၶႃႈၼေႃႈ။ သိုဝ်ႉဝႆႉ သွင်သၢမ်လွၵ်း သွင်သၢမ်တီႈႁေလႄႈ ပၼ်ႁဝ်းၶႃႈမႃးလႄႇမႃးတူၺ်းၼႆၶႃႈၼေႃႈ။ ၼႆႉၽွင်းမိူဝ်ႈဝၼ်းၼၼ်ႉ ဢၢႆႈၶမ်းၶႃႈၼၢင်းၵေႃႈ လႆႈမႃးႁူပ်ႉၽၼ်ၵၼ်ယဝ်ႉၼေႃႈ။ ပေႃးၼွင်ႉဢွမ်ၶူၼ်ယဝ်ႉၵႂႃႇၼႆ ပႂ်ႉထွမ်ႇၵႂၢမ်းဢႃႇၸၢၼ်ႇႁဝ်းၶႃႈၼႆၶႃႈၼေႃႈ။ တေလႆႈႁွင်ႉမၢၵ်ႇၽၢၵ်ႇတွၼ်ႈႁဝ်းၶႃႈၼႆၶႃႈၼေႃႈ။ ဢႃႇၸၢၼ်ႇၸၢႆးဝၼ်းလႅင်းႁဝ်းၶႃႈၼႆၶႃႈၼေႃႈ။ ၶဝ်ၶမ်ႈၵႂႃႇတႄႉၶႃႈၼေႃႈ။ ဢၼ်ၼႆႉ ၵူၼ်းၼဵၵ်းဢွၵ်ႇၵႅၼ်ႇႁဝ်းမႃးမႂ်ႇၼႆၶႃႈၼေႃႈ။ ၵႃႈႁႃမႃးလႆႈ သၢမ်သီႇဝၼ်းၵူၺ်းၶႃႈၼေႃႈ။ ၵွႆႇမွင်းဝႅင်းလႆႈ ၽႂ်ၵွင်ႁူၵ်းၼႃႈလႆႈၶႃႈၼႃႈ။ ၵေႃႉၼႆႉ ၸိုဝ်ႈၸၢႆးႁၢင်ႈၵေႃႉၼႆႉ ၵွၼ်းလၢဝ်ၶႃႈ ၸိုဝ်ႈၸၢႆးၵွၼ်းလၢဝ်ၼႆၶႃႈၼေႃႈ။ မိူင်းတၢင်ႉယၢၼ်းၼေႃႈ။ ၵေႃႈယူႇၼမ်ႉလၼ်ႈၶႃႈ ၸၢႆးၵွၼ်းလၢဝ် ၼမ်ႉလၼ်ႈၼႆၶႃႈၼေႃႈ။ ပေႃးဝႃႈပဵၼ်မေႃၵႂၢမ်းၶဝ် တင်းမိူင်းႁဝ်းတႄႉ ၶဝ်ၵေႃႈတေႁူႉၸၵ်းၼမ်ယူႇၼႆၶႃႈၼေႃႈ။ ၸၢႆးၵွၼ်းလၢဝ် ၼမ်ႉလၼ်ႈ ၽူႈတွႆႇမွင်းဝႅင်း ၼဵၵ်းဢွၵ်ႇၵႅၼ်ႇ ႁႆႇၵွင်ႁူၵ်းၼႃႈၼႆၶႃႈၼေႃႈ။ ႁႆႇတိၵ်ႉတွၵ်ႉလႆႈမူတ်းၼႆၶႃႈၼေႃႈ။ ၵေႃႈ ၼဵၵ်းဢွၵ်ႇၵႅၼ်ႇၵေႃႈလႆႈၼႆၶႃႈ။ ၼၼ်ႉ ၼၼ်ႉ ၼၼ်ႉ။ ဢေႃႈ ယွၼ်ႉၶမ်းၶႃႈၼၢင်း ၵေႃႈသမ်ႉယင်းႁူႉၸၵ်း ၵွပ်ႈပိူဝ်ႈၶမ်းၶႃႈၼၢင်း တိုၵ်ႉမႃးမႂ်ႇ ၵႃႈတႃႇမီးတီႈႁူဝ်ၼႃႈႁဝ်းၶႃႈ တူၵ်းသႂ်ႇဢဝ်ၸိူဝ်းၼၢင်းယဝ်ႉ ပေႃးလႆႈသူႁွတ်ႈမႃးထိုင်ၶမ်း။ ၼႆႉ ၶုၼ်ဢိၼ်းႁဝ်းၶႃႈ ၼႆႉ ၶုၼ်ဢိၼ်းႁဝ်းၶႃႈ ၸၢႆးလူၼ်းၼႆၶႃႈၼေႃႈ။ ၸႂ်ႈတႄႉၶႃႈ ၸႂ်ႈတႄႉၶႃႈ။ ဢလႃး ၼွင်ႉဢွမ်ႁဝ်းၵေႃႈ ယုမ်ႇမၼ်းၼႆႉၼႃႇ။ ၼႂ်းမိူဝ်ႈဝၼ်းၼႆႉ ၶမ်းၶႃႈၼၢင်းၵူႈ တူဝ်ယၢမ်းဢၼ်ဝႆႉၼႃႈတဵမ်မိူဝ်ႈ သၢႆလုၵ်ႈဝၼ်း ၸၢင်ႈမိူဝ်ႈၵႆႈၵႆ မေႃၵႂၢမ်းလီထွမ်ႇတႄႉၶႃႈ လႄႈလႄႈၶႃႈ။ ၶႃႈၼၢင်းၵူႈၼၼ်ႉ ယူႇၸရေႇၼၼ်ႉ သူႇတေႃႇႁတ်းၽႅဝ်မႃး ၸဝ်ႈၽႅဝ်မႃး။ တိုၵ်ႉဢုၼ်ႇၶိူင်ႈဝႆႉၶႃႈၼႆႉ ပေႃးၵမ်းတႄႉၸၢႆႇၼႆၶႃႈၼႆႉ မႂ်းတႄႉ လုၵ်ႈၵႆႇတိုၵ်ႉဢုၼ်ႇၶိူင်ႈဝႆႉၶႃႈၼေႃႈ။ ပုၵ်ႈထီႉၼိုင်ႈ လႆႈဢုၼ်ႇၶိူင်ႈဝႆႉၶႃႈ။ ၸႂ်ႈတႄႉၶႃႈ ၸႂ်ႈတႄႉၶႃႈ။ မႄႈႁၢင်ႈၵၢင်ဝၼ်းၼႆႉ ႁႃႉ ႁႃႉၼႃႇ ငိုၼ်း ႁႃႉ ၼွင်ႉငိုၼ်း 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 ဢေႃႈ မႂ်ႇသုင်ၶႃႈ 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 မႂ်ႇသုင်ၶႃႈ။ မေႃၵႂၢမ်းၶႃႈ ၼႆႉလႄႈၶႃႈ ၵိၼ်လီၶႃႈ ၵိၼ်လီၶႃႈ။ ဢၼ်ၼႆႉၶႃႈ မၼ်းၵေႃႈပဵၼ်ၸဝ်ႈၼႃႇ ယင်းႁဵတ်းသင်ၵေႃႈ ၸင်ႇႁႂ်ႈမၼ်းၵႃႈၸိူဝ်းၵႃႈၶေႃး ၵေႃႈၼႆႉ ၸိူဝ်းၵေႃႈ ယႃႇမီးလွင်ႈတၢင်းၵၢၼ်တၢင်းၵႄႇလၢႆမဵဝ်း။ ၼႆႉ ဢမ်ႇဝႃႈၵႃႈ ပႃႈတႂ်ႈပႃႈႁွင်ႇ ပႃႈတၵ်းပႃႈၸၢၼ်းၶႃႈ ဝႃႈၼေႃႈ ၽႂ်လႆႈႁၼ်ၵူ ၸင်ႇႁႂ်ႈပူႇႁပ်ႉပူႇၸွမ်း လႅင်းပီၶမ်ႈဝၢၼ်ၸိုဝ်ႈ။ ၼႆႉ ၵွင်ႉလႆႈၶွင်ႈမႂ်ႇ ႁႂ်ႈလႆႈဝႃႈ တီႈဝႃႈၸွတ်ႇဝႆႉဢႃႈ ၼွင်ႉသၢဝ်ပီႈၼႆႉ ဢမ်ႇၸႂ်ႈလဵၼ်ႈလဵၼ်ႈၵူၺ်းၼႃႇ။ ဢၼ်ၸိူဝ်းမၼ်းၼႆႉ ဝႃႈၸဵတ်ႇသၢင်လႆႈၼႆၼႆႉ ၸဵတ်ႇသၢင်လႆႈၼႆၼႆႉၼႃႇ။ တီႈလႂ်ၶႃႈၼၼ်ႉ။ ဢေႃႈ တီႈဢႃႇၸၢၼ်ႇၸၢႆးဝၼ်းလႅင်းဢေႃႈ ပႃးမႃးလႄႇဝၢၼ်ႈသူၼ်ၼႆၶႃႈ။ ဢႃႇၸၢၼ်ႇၸၢႆးဝၼ်းလႅင်း ပႃးမႃးလႄႇဝၢၼ်ႈသူၼ်ၼႆၶႃႈဢေႃႈ။ ၶႃႈ မႂ်ႇသုင် ၼွင်ႉမူၺ်ၽွင်ႁဝ်းၶႃႈ၊ မႂ်ႇသုင် ပီႈၸၢႆးညူဝ်ႇ မေႃႁွၼ်းႁဝ်းၶႃႈ၊ မႂ်ႇသုင် ၵူႈၵေႃႉၵူႈၵူၼ်းၶႃႈ။ သူၺ်ႇပီႇမႃးႁႅင်းၼႃႇယဝ်ႉ။ ဢေႃႈ ၸႂ်ႈတႄႉၶႃႈဢေႃႈ၊ သူၺ်ႇပီႇမႃးႁႅင်းၶႃႈဢေႃႈ။ ၵေႃႈ သွင်ပုၵ်ႈသၢမ်ပုၵ်ႈ တွင်ႈတေလီထွမ်ႇၼႆၶႃႈၼေႃႈ၊ ပေႃးပုၵ်ႈလႅၵ်ႈလႅၵ်ႈၼႆ သူၺ်ႇပီႇႁႅင်းၼႃႇၼႆၶႃႈ။